ဢေႃႈၶႃႈ မႂ်ႇသုင်ၶႃႈ ဢူၺ်းၵေႃႉၶဝ် ႁူပ်ႉထူပ်းၵၼ်ထႅင်ႈ ၼႂ်းတွၼ်ႈသၢမ်ၼႆႉၶႃႈ။ ဢွၼ်တၢင်းသုတ်းၼႆႉ ၵွၼ်ႇႁဝ်းတေၶဝ်ႈတူၺ်းၼႂ်းၶိူင်ႈမိုဝ်းၸိူဝ်းၼႆႉၼႆႉ ႁဝ်းမႃးတူၺ်းၼႂ်းထၢမ်းလၢႆးၼႆႉ တၢင်းၶႃႈၼေႃႈ။ ႁွင်ႈၼႂ်းထၢမ်းလၢႆး ႁဝ်းတေႁၼ်ဝႆႉပဵၼ်ႁွင်ႈ ပဵၼ်ႁွင်ႈၶႃႈၼေႃႈ။ ပဵၼ်ႁွင်ႈၼႆႉ ႁွင်ႉဝႃႈ ထရႅၵ်ႉၼႆႉၶႃႈ။ ယဝ်ႉၵေႃႈ တေႁဝ်းတေႁၼ်သဵၼ်ႈၼႂ်းၵၢင်ၼႆႉ ၶႅၼ်ၵၼ်ဝႆႉၶႃႈၼႃႇ။ တေမီးတၢင်းၼိူဝ်လႄႈတၢင်းတႂ်ႈ။ တၢင်းၼိူဝ်ၼႆႉ တေပဵၼ် တႃႇပဵၼ်ထရႅၵ်ႉဝႆႉတီႈဝီႇတီႇဢူဝ်ႇၶွင်ႁဝ်း၊ တၢင်းတႂ်ႈပဵၼ်ထရႅၵ်ႉသဵင်ဝီႇတီႇဢူဝ်ႇၶွင်ႁဝ်းၼၼ်ႉၶႃႈၼေႃႈ။ ၵေႃႈလႄႈ ႁဝ်းဢဝ်ၸၢမ်းဢဝ်ဝီႇတီႇဢူဝ်ႇၶွင်ႁဝ်းလႄႈ ၶဝ်ႈမႃးတူၺ်းၶႃႈၼႃႇ။ ဢဝ်မႃးမွၵ်ႈသွင်သၢမ်ၶလိပ်ႉၸိူင်ႉၼႆၶႃႈ။ ဢူဝ်ႇၶေႇ ၼႆႉပဵၼ် ႁဝ်းဢဝ်မႃးၸၢမ်းတူၺ်းမွၵ်ႈသွင်သၢမ်ၶလိပ်ႉဝီႇတီႇဢူဝ်ႇၶႃႈၼေႃႈ။ ဢဝ် ၵမ်းၼႆႉႁဝ်း ၵွၼ်ႇႁဝ်းတေၵႂႃႇတူၺ်းၶိူင်ႈမိုဝ်းတူဝ်ၼႆႉ ႁဝ်းမႃးႁူႉၸၵ်းလၢႆးသုမ်းၶဝ်ႈသုမ်းဢွၵ်ႇၶွင်ၼႂ်းထၢမ်းလၢႆးမၼ်းတၢင်းၶႃႈၼေႃႈ။ လၢႆးသုမ်းၶဝ်ႈၼႆႉ ႁဝ်းတေႁဵတ်းႁိုဝ်ၼႆ ပေႃးတေသုမ်းၶဝ်ႈၼႆ ႁဝ်းတဵၵ်းဢေႃးတိူဝ်ႇၼႅတ်ႉၶၢင်ႈဝႆႉ ယဝ်ႉၵေႃႈတဵၵ်းမႃးလေႃႉ ပၼ်ႇၶဝ်ႈ ပၼ်ႇၶဝ်ႈၼႆၵေႃႈ တေသုမ်းၶဝ်ႈ ပၼ်ႇဢွၵ်ႇၼႆၵေႃႈ တေသုမ်းဢွၵ်ႇၼႆၶႃႈ။ ၵမ်းၼႆႉ ပေႃးႁဝ်းယၢႆႉမႃး မဝ်းႁဝ်းယၢႆႉမႃးတမ်းဝႆႉတီႈၼႆႈၼႆ မၼ်းတေ ပေႃးပၼ်ႇမႃးလေႃႉၶဝ်ႈၼႆၵေႃႈ မၼ်းတေႁဵတ်းပၼ်ဢၢႆႇၶွၼ်ႇႁဝ်းယႂ်ႇမႃးထႅင်ႈ။ ႁဝ်းတမ်းတီႈလႂ်ၵေႃႈ တီႈၼၼ်ႈၵေႃႈယႂ်ႇမႃးၶႃႈၼႃႇ။ ပေႃးပၼ်ႇၶဝ်ႈၵေႃႈတေယႂ်ႇ ပေႃးပၼ်ႇဢွၵ်ႇၵေႃႈတေလဵၵ်ႉမႃးၶႃႈၼႃႇ။ ဢူဝ်ႇၶေႇၶႃႈ ဢဝ်သုမ်းၶဝ်ႈၵၼ်ၶႃႈၼေႃႈ။ ဢေႃႈၶႃႈ ၵမ်းၼႆႉမႃးတူၺ်းတူဝ်သီႇလႅၵ်ႉသျိၼ်းတူဝ်ၼႆႉၶႃႈ။ တူဝ်သီႇလႅၵ်ႉသျိၼ်းၼႆႉ မၼ်းတေပဵၼ်တူဝ်တႃႇဝႆႉလိူၵ်ႈၶလိပ်ႉဝီႇတီႇဢူဝ်ႇၶွင်ႁဝ်းၼႂ်းထၢမ်းလၢႆးၼႆႉၶႃႈၼေႃႈ။ ႁဝ်းပေႃးလိူၵ်ႈၵႂႃႇတၢင်းၼႆႉၼႆၵေႃႈ မၼ်းတေၵႂႃႇတၢင်းၼၼ်ႉ။ ဢမ်ႇၼၼ်ၵေႃႈ ႁဝ်းလိူၵ်ႈသီႇလႅၵ်ႉဢဝ်ၸိူင်ႉၼႆ သွင်ဢၼ်ၸိူင်ႉၼႆ ယၢႆႉၵႂႃႇယၢႆႉမႃးၼႆၵေႃႈလႆႈၶႃႈၼႃႇ။ ဢမ်ႇၼၼ်ၵေႃႈ တဵၵ်းတူဝ်သျိပ်ႉၶၢင်ႈဝႆႉၵေႃႈ လိူၵ်ႈဢဝ်ပဵၼ်ဢၼ်ပဵၼ်ဢၼ်ၼႆ ဢၼ်ႁဝ်းၶႂ်ႈလႆႈၼႆၵေႃႈ တဵၵ်းသျိပ်ႉပႆလိူၵ်ႈဢဝ်ၼႆၵေႃႈလႆႈၶႃႈၼႃႇ။ ၵမ်းၼႆႉ ႁဝ်းမႃးတူၺ်းတူဝ်ၼႆႉၶႃႈၼႃႇ။ တူဝ်ၼႆႉၼႆႉ ၵမ်းၼႆႉ ႁဝ်းမႃးတဵၵ်းတူၺ်းၶလိပ်ႉၼိုင်ႈၶႃႈ။ ႁဝ်းတေႁၼ်ဝႃႈ ဝီႇတီႇဢူဝ်ႇလႄႈတင်းသဵင် မၼ်းၵွင်ႉၵၼ် မၼ်းတိတ်းၵၼ်ဝႆႉၶႃႈၼႃႇ။ ပေႃးတဵၵ်းဢၼ်ၼိုင်ႈၼႆ မၼ်းတေလႆၵႂႃႇတင်းသွင်ၼႃႇ။ ပေႃးဢမ်ႇၶႂ်ႈလႆတင်းသွင် ႁဝ်းၶႂ်ႈလႆဢၼ်ၼိုင်ႈၵူၺ်းလႃႇၼႆ ႁဝ်းတေႁဵတ်းႁိုဝ်ၼႆ ႁဝ်းမႃးတီႈၼႆႈၶႃႈ။ မႃးတဵၵ်းတီႈတူဝ်ၼႆႉၶႃႈ လိင်ႉသီႇလႅၵ်ႉသျိၼ်းၼႆႉၶႃႈ။ မၼ်းတေပူတ်းဢၼ်ႁဝ်းပွႆႇပၼ် ဢၼ်ႁဝ်းတိတ်းၵၼ်ဝႆႉၼၼ်ႉၶႃႈၼႃႇ။ ၵေႃႈႁၼ် ႁဝ်းတေလႆပဵၼ်ဢၼ်ပဵၼ်ဢၼ်ၶႃႈၼႃႇ။ ၵေႃႈႁဝ်းတေလႆလိူၵ်ႈဢၼ်လႂ်ၵေႃႈ တေလႆဢၼ်ၼၼ်ႉၶႃႈၼႃႇ။ ၵေႃႈယၢႆႉၵႂႃႇယၢႆႉမႃးတၢင်းလႂ်ၵေႃႈလႆဢေႃႈၶႃႈၼႃႇ။ ၵမ်းၼႆႉမႃးတူၺ်းႁဵင်တူဝ်ၶႃႈ။ တူဝ်ၼႆႉ တူဝ်သဵၼ်ႈၼႆႉ မၼ်းတေမိူၼ်တူၺ်းၶႃႈၼႃႇ။ ပေႃးႁဝ်းၶၢႆႉၸိူင်ႉၼႆ မၼ်းတေ ပေႃးမႃးၸမ်ၸမ်ၵၼ်ၼႆ မၼ်းတေလႅၼ်ႈတိတ်းသႂ်ႇၵၼ်ပပ်ႉၼႆ ၵမ်းလဵဝ်ၶႃႈၼႃႇ။ ပေႃးႁဝ်းပွႆႇႁႂ်ႈတဵၵ်းႁႂ်ႈပဵၼ်သီၶၢဝ်ၼႆ မၼ်းတေၵႂႃႇၸွမ်းတီႈႁဝ်းလိူၵ်ႈၵၼ်ၵူၺ်းၶႃႈ။ ႁဝ်းတမ်းတီႈလႂ်ၵေႃႈ မၼ်းၵေႃႈတေတမ်းဝႆႉပၼ်တီႈၼၼ်ႈၵူၺ်းၶႃႈ။ ပေႃးမႃးတဵၵ်းတီႈသွင်ဢၼ် ပေႃးမႃးတဵၵ်းႁႂ်ႈပဵၼ်သီသူမ်ႈၼႆ မၼ်းတေလႅၼ်ႈတိတ်းသႂ်ႇၵၼ်ၵမ်းလဵဝ်ၶႃႈၼႃႇၼႆႉၼႃႇ။ ၼႆႉၶႃႈ မၼ်းတေလႅၼ်ႈတိတ်းသႂ်ႇၵၼ်ၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်းထႅင်ႈတူဝ်ၶႃႈ တူဝ် track selection ၼႆႉၶႃႈ။ တူဝ် track selection ၼႆႉ မၼ်းတေႁဵတ်းပၼ်လၢႆးၶၢႆႉတီႈၼႂ်းၶလိပ်ႉဝီႇတီႇဢူဝ်ႇၶွင်ႁဝ်း ႁႂ်ႈငၢႆႈၶိုၼ်ႈၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ပေႃးတဵၵ်းတူဝ် ႁဝ်းတဵၵ်းသႂ်ႇတီႈၶလိပ်ႉၼႆႉလႄႈ ႁဝ်းတဵၵ်းသႂ်ႇၶလိပ်ႉၼႆႉ ပေႃးတဵၵ်းတီႈၼႆႈ တၢင်းလင်တေထုၵ်ႇလိူၵ်ႈၵႂႃႇၸွမ်းသဵင်ၶႃႈၼႃႇ။ ယဝ်ႉၵေႃႈ ႁဝ်းယၢႆႉၵႂႃႇယၢႆႉမႃးတၢင်းလႂ်ၵေႃႈ မၼ်းတေငၢႆႈတွၼ်ႈတႃႇႁဝ်းၶႃႈၼႃႇ။ ပေႃးတဵၵ်းတူဝ်ၼႆႉၼႆၵေႃႈ ဢၼ်တၢင်းလင်ၵေႃႈ တေပႃးၵႂႃႇၸွမ်းၸိူင်ႉၼႆ မၼ်းတေဢဝ်ၵႂႃႇၸွမ်းၵၼ်ပဵၼ်မူႇပဵၼ်မူႇၶႃႈၼႃႇ။ မၼ်းတေမီးဝႆႉသွင်ဢၼ်ၶႃႈ။ ဢၼ်ၼႆႉပဵၼ်ၵႂႃႇတၢင်းၼႃႈလႄႈတၢင်းလင်။ ဢၼ်ၼႆႉတၢင်းလင်ၼႆႉ တဵၵ်းတူဝ်ၼႆႉၼႆၵေႃႈ ၸိူဝ်းဢၼ်ယူႇတၢင်းလင်ၵေႃႈ တေပႃးၵႂႃႇၸွမ်းပဵၼ်မူႇပဵၼ်မူႇပဵၼ်ၽုင်ၶႃႈၼႃႇ။ တဵၵ်းတူဝ်ၼႆႉၼႆၵေႃႈ ၶၢႆႉၵႂႃႇၶၢႆႉမႃးၼႆၵေႃႈ ငၢႆႈၼႆၶႃႈ။ ဢေႃႈၶႃႈ တူၺ်းထႅင်ႈတူဝ်ၼိုင်ႈၶႃႈ တူဝ်မိတ်ႈတူဝ်ၼႆႉၶႃႈ တူဝ်တတ်းတေႃႇဝီႇတီႇဢူဝ်ႇၶွင်ႁဝ်းၼၼ်ႉၶႃႈၼႃႇ။ တူဝ်တတ်းတေႃႇဝီႇတီႇဢူဝ်ႇၶွင်ႁဝ်းၼၼ်ႉၶႃႈၼႃႇ။ ၸၢမ်းတူၺ်းတူဝ်ယၢင်ႇမၼ်းၶႃႈ။ ဢဝ် မိူၼ်ၸိူင်ႉဝႃႈ ၶလိပ်ႉၼႆႉၼႆၶႃႈၼေႃႈ။ မၼ်းၶလိပ်ႉဢၼ်ၼႆႉၼႆ ႁဝ်းတေႁၼ်ၵူၼ်းပႆတၢင်းမႃးၶႃႈၼေႃႈ။ ၵေႃႈၼႆ ႁဝ်းဢမ်ႇၶႂ်ႈလႆႈတီႈမၼ်းပႆမႃးသိုဝ်ႉမႆႉၼႆၶႃႈၼႃႇ။ ႁဝ်းတေဢမ်ႇၶႂ်ႈလႆႈတီႈမၼ်းပႆမႃးသိုဝ်ႉမႆႉ ႁဝ်းတေတတ်းတီႈၼႆႈ ယဝ်ႉၵေႃႈ ႁႂ်ႈမၼ်းယၢင်ႈၵႂႃႇထႅင်ႈ ႁႂ်ႈမၼ်းပေႃႇမႃးတီႈၼႆႈ ဢဝ်ၵေႃႈတဵၵ်းတတ်းတီႈၼႆႈၶႃႈ။ ယဝ်ႉၵေႃႈပိၼ်ႇပဵၼ်တူဝ် သီႇလႅၵ်ႉသျိၼ်း ၼႆၶႃႈ။ ဢမ်ႇၼၼ်ၵေႃႈ တဵၵ်း သျွတ်ႉၶတ်ႉ ပဵၼ်တူဝ် V ဢေႃႈ တဵၵ်း တီႇလိတ်ႉ ၽႅတ်ႈပႅတ်ႈ ယဝ်ႉၵေႃႈ တဵၵ်းတီႈႁွင်ႈပဝ်ႇပဝ်ႇ ယဝ်ႉၵေႃႈ တဵၵ်း တီႇလိတ်ႉ ၽႅတ်ႈပႅတ်ႈ မၼ်းတေမႃးတိတ်းၵၼ် ဢေႃႇတူဝ်ႇမႅတ်ႉတိၵ်ႉ ၶႃႈၼႃႇ။ တူၺ်းၶႃႈ ၽရီႇဝိဝ်းတူၺ်း မၼ်းတေၶၢမ်ႈပူၼ်ႉၵႂႃႇၶႃႈၼႃႇ။ ဢၼ်ၼႆႉပဵၼ်ၶိူင်ႈမိုဝ်းတတ်းဝီႇတီႇဢူဝ်ႇၶွင်မၼ်း တူဝ်မိတ်ႈၼႆႉၶႃႈ။ ငၢႆႈငၢႆႈၶႃႈ တတ်း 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 ဢၼ်ၼႆႉ ဢမ်ႇၶႂ်ႈလႆႈၵေႃႈ တတ်းပႅတ်ႈၶႃႈ ဢမ်ႇၶႂ်ႈလႆႈၵေႃႈ ၽႅတ်ႈပႅတ်ႈၼႃႇ ယဝ်ႉၵေႃႈ ၽႅတ်ႈပႅတ်ႈ ယဝ်ႉၵေႃႈ တဵၵ်းၼႆႉ ၽႅတ်ႈ မၼ်းတေမႃးတိတ်းၵၼ် ၽႅတ်ႈပႅတ်ႈ ၸိူင်ႉၼႆၶႃႈ ငၢႆႈငၢႆႈၶႃႈ တူဝ်တတ်းတေႃႇမၼ်းၶႃႈ။ ၼႆႉပဵၼ်ၶိူင်ႈမိုဝ်းတတ်းတေႃႇၶႃႈ။ သူၼ်ႇဢၼ်တီႈလိူဝ်မၼ်းၸိူင်ႉၼႆၵေႃႈ တေမႃးၸွမ်းတၢင်းလင်လွႆးလွႆးၶႃႈၼႃႇ။ ၼႂ်းၶလိပ်ႉၼႆႉၵေႃႈ တေမႃးၼႄပၼ်သၢမ်တူဝ်ၼႆႉၵွၼ်ႇၶႃႈ။ ဢၼ်တူဝ်လမ်ႇလွင်ႈ ဢၼ်ပိူၼ်ႈလူဝ်ႇၸႂ်ႉမၼ်းဢွၼ်တၢင်းၵွၼ်ႇၶႃႈၼႃႇ။ ၵေႃႈသိုပ်ႇတူၺ်းဝီႇတီႇဢူဝ်ႇႁူဝ်ၼႃႈထႅင်ႈ လၢႆးသႂ်ႇဢႅပ်ႉၾႅၵ်ႉ ထရႅၼ်ႇသီႇသျိၼ်း ဢၼ်ငၢႆႈငၢႆႈမၼ်းၶႃႈ။ ၵေႃႈဝႆႉသိုပ်ႇတူၺ်းၵၼ်ထႅင်ႈၶႃႈၼႃႇ။ ၵေႃႈမႂ်ႇသုင်ၶႃႈ။